မိူဝ်ႈဝၼ်းပေႃႈမၼ်း မိူဝ်ႈဝၼ်းပၢင်သွမ်းပေႃႈမၼ်းၼၼ်ႉၼေႃႈ မၼ်းၵေႃႈမႃးယူႇၼေႃႈ မၼ်းၵေႃႈမႃးယူႇဝႃႈ တေတွပ်ႇတႅၼ်းတၢင်ပေႃႈမၼ်းႁႂ်ႈထိုင်တီႈသုတ်း။ ဢၼ်ပဵၼ် ဢၼ်လႆႈတႅင်ႇတင်ႈၶိုၼ်ႈမႃးပဵၼ်ၽူႈၼမ်းသုင်သုတ်းတႄႉၵေႃႈ ပဵၼ်မူဝ်ႇၸတပႃႇ ပဵၼ်မူဝ်ႇၸတပႃႇ ၶႃႇမၼေႇဢီႇၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉ မၼ်းၵေႃႈပႆႇႁတ်းၼႄၼႃႈၼႄတႃမၼ်း။ တႄႇဝႃႈ ပၢင်တိုၵ်းတီႈဢီႇရၢၼ်ႇၼႆႉတႄႉ ပေႃးႁဝ်းၶႃႈသိုပ်ႇတိတ်းတၢမ်းၵႂႃႇတီႈ ႁဝ်းတေလႆႈႁၼ်တွၼ်ႈသုတ်းမၼ်းပဵၼ်ၸိူင်ႉႁိုဝ်ၼႆ မၼ်းၵေႃႈမိူၼ်တင်းၸိူင်ႉဢၼ်ၼိုင်ႈၶႃႈၼေႃႈ။ ဢုပ်ႇၵၼ်ၼႆႉ ဝႃႈဢမေႇရိၵၢၼ်ႇလႆႈပဝ်ႉမၢႆသုင်သုတ်း ဢမေႇရိၵၢၼ်ႇလႆႈ မၼ်းၵေႃႈၶႂ်ႈဢုပ်ႇႁႂ်ႈပေႉၼၼ်ႉၶႃႈၼေႃႈ။ တႃႇလႆႈဢုပ်ႇႁႂ်ႈ တႃႇၽၢႆႇၼိုင်ႈတေႁဵတ်းၸွမ်းၼၼ်ႉၵေႃႈ လႆႈၸႂ်ႉပၢင်တိုၵ်းၼေႃႈ ၸႂ်ႉႁႅင်းသိုၵ်း။ ၵေႃႈမိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ မၼ်းပႆႇၸၢင်ႈၸႂ်ႉႁႅင်းသိုၵ်းၸွမ်းလိၼ်ၼႃႇ။ ပေႃးၸႂ်ႉႁႅင်းသိုၵ်းၸွမ်းလိၼ်ၼႆ ပွင်ႇဝႃႈပဵၼ်ပၢင်တိုၵ်းတဵမ်တူဝ်။ ပေႃးပႆႇၸႂ်ႉႁႅင်းသိုၵ်းၸွမ်းလိၼ်ၼႆ မၼ်းတိုၵ်ႉဝႃႈတိုၵ်ႉပဵၼ်ပၢင်တိုၵ်းသင်ႇသွၼ်ၵူၺ်း။ ပဵၼ်ပေႃးဝႃႈသူတွပ်ႇႁဝ်းၶိုၼ်း ပုၼ်ႈႁဝ်းတေတၢပ်ႈသူ 10 ပုၼ်ႈ မၼ်းတိုၵ်ႉပဵၼ်ၵၢၼ်သင်ႇသွၼ်ၵူၺ်း။ မိူၼ်ၸိူင်ႉဝႃႈ မၼ်းၵႄႈထၢပ်ႈဢၼ်ၼႆႉၶႃႈၼေႃႈ၊ ပေႃးမၼ်းသႂ်ႇၵႃႈၼႆႉၵေႃႈ တေသႂ်ႇၵႃႈၼႆႉၼႆ မၼ်းတေပဵၼ်ၸိူင်ႉၼၼ်ၵူၺ်း။ ဢီႇရၢၼ်ႇၵေႃႈ ပႆႇၶျေႃႉမူတ်းလႄႈၼႃႇ။ ဢီႇရၢၼ်ႇၼႆႉၵေႃႈ ပေႃးဝႃႈ ဢမေႇရိၵၢၼ်ႇမၢင်ႇသႂ်ႇမၼ်းၼႆၵေႃႈ မၼ်းၵေႃႈမၢင်ႇသႂ်ႇတၢင်းတဝၼ်းဢွၵ်ႇၵၢင်တႄႉၼႃႇ။ ၵူၺ်းၵႃႈ မၼ်းႁတ်းယိုဝ်းသႂ်ႇဢိတ်ႇသရေး။ ပေႃးယိုဝ်းသႂ်ႇဢိတ်ႇသရေးၼႆ ဢိတ်ႇသရေးၼႆႉ မၼ်းတေႁၢႆႉလိူဝ်ဢမေႇရိၵၢၼ်ႇထႅင်ႈ ပေႃးဝႃႈတၢင်းႁၢႆႉဝႃႈၶႃႈၼေႃႈ၊ မၼ်းတေႁၢႆႉလိူဝ်ဢမေႇရိၵၢၼ်ႇထႅင်ႈ။ ပေႃးဝႃႈမၼ်းမၢင်ႇၼႆ မၼ်းတေဢမ်ႇဝႃႈ တီႈၼႆႈပဵၼ်ၵူၼ်းမိူင်းလူင်၊ တီႈၼႆႈပဵၼ်ႁူင်းႁဵၼ်းလူင်၊ တီႈၼႆႈပဵၼ်ႁူင်းယႃလူင်၊ ဢိတ်ႇသရေးၼႆႉ တေဢမ်ႇသူၼ်ၸႂ်ၸိူင်ႉၼၼ်ၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ မၼ်းပဵၼ်မၢႆၼိုင်ႈၶွင်ၵမ်ႇၽႃႇၼႆႉ မၼ်းတေလႆႈသူၼ်ၸႂ်လွင်ႈၼႆႉၸဝ်ႈ။ မၼ်းၸင်ႇဝႃႈ ပေႃးမၼ်းၵႂႃႇႁႆႇသႂ်ႇၺႃးႁူင်းယႃၼႆႉ ႁႆႇသႂ်ႇၺႃးႁူင်းႁဵၼ်းၼႆႉ ႁႆႇသႂ်ႇၺႃးၵူၼ်းမိူင်းၼႆႉ မၼ်းတေၺႃးလုမ်ႈၾႃႉၶဝ် ဢွၼ်ၵၼ်သႄႉသွမ်းမၼ်းၼေႃႈ။ ဢမေႇရိၵႃႇၼႆႉ မၼ်းတေလႆႈတူၺ်းတီႈမၼ်းလီလီၵွၼ်ႇ ၵွၼ်ႇမၼ်းတေၵႂႃႇမၢင်ႇၶႃႈၼႃႇ။ ဢိတ်ႇသရေးၼႆႉ ဢမ်ႇသူၼ်ၶႃႈ။ ဢိတ်ႇသရေးၼႆႉ ပေႃးဝႃႈတီႈၼႆႈ မၼ်းလႅပ်ႈမီးတပ်ႉသိုၵ်းဢီႇရၢၼ်ႇဢဝ်ၼႆၵေႃႈ ဢမ်ႇဝႃႈတေမီးၵူၼ်းမိူင်းႁႃႉ သၽႂ်ၵေႃႈယဝ်ႉ မၼ်းတေၸၢတ်ႇမၢၵ်ႇၵွင်ႈၵႂႃႇ မိူၼ်ၸိူင်ႉမဵတ်ႉၾူၼ်ၶႃႈၼႆႉ ဢိတ်ႇသရေးၼႆႉၶႃႈၼႃႇ မၼ်းတေႁဵတ်းၸိူင်ႉၼၼ်။ တူၺ်းမၼ်းမၢင်ႇၼႆႉ ပေႃးပီႈၼွင်ႉၶဝ်တူၺ်းၼေႃႈ ဢၼ်မၼ်းမၢင်ႇၼႂ်းပႃႇလႅတ်ႉသတၢႆးၼၼ်ႉၶႃႈၼေႃႈ တီႈၼႂ်းမိူင်းပႃႇလႅတ်ႉသတၢႆး ဢၼ်ပိုၼ်ႉတီႈႁႃးမၢတ်ႉၶဝ်ၵုမ်းၵမ်ၼၼ်ႉ မၼ်းမီးၶိုၼ်းလီၶႃႈၼႃႇ ပၢၵ်ႇတင်းပၢၵ်ႇၼႆႉ လႅဝ်မူတ်းၶႃႈ မိူင်းၼၼ်ႉၶႃႈၼႃႇ။ ပေႃးဝႃႈ ၵူၼ်းမိူင်းၼႆႉ ဢမ်ႇၶႂ်ႈပၢႆႈ၊ ၵူၼ်းမိူင်းၼႆႉဝႃႈ ႁဝ်းသဵင်ႈလၢႆႁိူၼ်းႁဝ်း ႁဝ်းသဵင်ႈလၢႆၼၼ်ႉၼၼ်ႉၼႆ ဢိတ်ႇသရေးဝႃႈႁိုဝ်။ ပေႃးသူဢမ်ႇပၢႆႈၵေႃႈ ၵဝ်ပၼ်ၶၢဝ်းယၢမ်း 5 ဝၼ်းၼႆ 10 ဝၼ်းၼႆ၊ ပေႃးပၢႆႈၵေႃႈပၢႆႈ ပေႃးဢမ်ႇပၢႆႈၵေႃႈတၢႆ။ မၼ်းမၢင်ႇပၢႆႈၼႆမူတ်းၶႃႈၼေႃႈ ဢိတ်ႇသရေးၼႆႉ မၢင်ႇပၢႆႈၵူၼ်းမိူင်းဢႃႈ မၢင်ႇပၢႆႈမူတ်းဢႃႈ။ ပေႃးဝႃႈသူၶဝ်ႈမႃးၵေႃႈ ပၼ်တိုဝ်ႉတၢင်းသူပၢႆႈဢႃႈ။ ပေႃးသူဢမ်ႇယွမ်းပၢႆႈၵေႃႈ ဢၼ်ၼၼ်ႉမၼ်းပဵၼ်သဵၼ်ႈတၢင်းလိူၵ်ႈသူၶႃႈ တၢပ်ႈတဵမ်တီႈၼေႃႈ။ ၵမ်းၼႆႉ ပေႃးဝႃႈၸၢတ်ႈၸိုင်ႈလုမ်ႈၾႃႉၼႄမၼ်း မၼ်းၵေႃႈဝႃႈႁိုဝ် ယွၼ်ႉပိူဝ်ႈတီႈၼႆႈၼႆႉ ႁႃးမၢတ်ႉၶဝ်မႃးယူႇၼႂ်းၵႄႈၵူၼ်းမိူင်း ဢဝ်ၵူၼ်းမိူင်းႁဵတ်းႁူဝ်ႉ။ ပေႃးဝႃႈၵူဝ်ၵူၼ်းမိူင်းမၢတ်ႇၸဵပ်းၵေႃႈ ႁႂ်ႈၸၢတ်ႈၸိုင်ႈလုမ်ႈၾႃႉၼႆႉ မႃးဢဝ်ၵူၼ်းမိူင်းဢွၵ်ႇၵႂႃႇလႄႈ၊ ယႃႇလူဝ်ႇမႃးႁၢမ်ႈႁႃးမၢတ်ႉ ယႃႇပေမႃးယူႇၸွမ်းၵူၼ်းမိူင်း။ ဢိတ်ႇသရေးၼႆႉ မၼ်းတေဝႃႈၸိူင်ႉၼႆၵူၺ်း။ ဢိတ်ႇသရေးၼႆႉ မၼ်းမီးလူးဝႃႈ ၺႃးလုၵ်ႈဢွၼ်ႇ ၺႃးၵူၼ်းထဝ်ႈ ၺႃးမုၼ်ၸဝ်ႈ ၺႃးၼၢႆးၶၢဝ် မီးၶႃႈၼေႃႈ။ မၼ်းတေမၢင်ႇၼႆႉ လၢပ်ႈၶႃႈပဵၼ်ၼႃႈၵွင်ၼေႃႈ။ ပၢင်တိုၵ်းၼႆႉ ၵူၼ်းတၢႆမီးၼႆ မၼ်းဝႃႈၸိူင်ႉၼႆၵူၺ်း။ မၼ်းမၢင်ႇႁဵတ်းၼႆ ပိူဝ်ႈမၢင်ႇႁဵတ်းၼႆ ၵမ်းၼႆႉ ပၢႆႈဝႃႈ ၵူၼ်းမိူင်းၼႆႉ ပၢႆႈဝႃႈၼေႃႈ။ ပေႃးၵူၼ်းမိူင်းပၢႆႈဝႃႈၼႆ တီႈၼႆႈပဵၼ်သုၼ်ႇၵူၼ်းၽၢႆႇၽေးၼႆ။ ၵမ်းၼႆႉ ႁႃးမၢတ်ႉၶဝ်ၼႆႉ သမ်ႉလိူၵ်ႈလိူၵ်ႈၵႂႃႇယူႇ ၵမ်းၶႃႈ ပွၵ်ႈဝႆႉလႆႈတူဝ်ၼႆႉၵမ်း။ ဢူဝ်ႇၶေႇ ၵမ်းၼႆႉ ႁႃးမၢတ်ႉၶဝ်သမ်ႉၵႂႃႇယူႇၸွမ်းၵူၼ်းမိူင်းတီႈပၢႆႈၽေး။ ပေႃးဝႃႈၵႂႃႇယူႇၸွမ်းၵူၼ်းမိူင်းတီႈပၢႆႈၽေးၼႆ ဢိတ်ႇသရေးၼႆႉ ၵႂႃႇထုပ်ႉထႅင်ႈ၊ ၵူၼ်းပၢႆႈၽေးၵေႃႈ ၺႃးၵိၼ်ထႅင်ႈ၊ ၵူၼ်းပၢႆႈၽေးၵေႃႈ လႆႈပၢႆႈထႅင်ႈ။ ၵမ်းလိုၼ်း ဢိတ်ႇသရေးၼႆႉ ယိုတ်းၶႃႈၼေႃႈ။ ပေႃးယိုတ်းယဝ်ႉ ပေႃးမႃးတိုၵ်းမၼ်းၵေႃႈ လမ်းလိၵ်ႈၼႃႇ။ ၵွၼ်ႇမၼ်းတေလမ်းၼႆႉ တၢင်းသုတ်းၼႆႉ မၼ်းတေဢဝ်ၶိူင်ႈမိၼ်ၼႆႉ ၵႂၢတ်ႇလၢင်ႉတဵမ်တီႈၵၼ်။ ပေႃးၶိူင်ႈမိၼ်ၵႂၢတ်ႇလၢင်ႉၼႆ ဢဝ်သိုၵ်းၼႆႉၶဝ်ႈ၊ သိုၵ်းၼႆႉ မၼ်းၸင်ႇဝႃႈ ပႆလိၼ်ၶဝ်ႈၶႃႈၼေႃႈ။ ဢဝ်သိုၵ်းၼႆႉၶဝ်ႈၼႆ မၢင်ပိုၼ်ႉတီႈၵေႃႈ ၶီႇၶိူင်ႈမိၼ်ၼႆႉၵေႃႈ ယွၼ်ႇတူဝ်လူင်း၊ မၢင်ပိုၼ်ႉတီႈၵေႃႈ ဢဝ်လူတ်ႉထၢင်ႇၵႃးတိုၵ်းၵေႃႈ ၶဝ်ႈၵႂႃႇၼေႃႈ၊ ၵႂၢတ်ႇလၢင်ႉၶဝ်ႈၵႂႃႇၼႆႉ တီႈပၢၵ်ႇၵႂႃႇမူတ်း။ တိုၼ်းမီးတီႈပႅပ်ႉၶႃႈ ဢိတ်ႇသရေးၼႆႉ မၢင်ၶႃႈၼႃႇ။ ဢီႇရၢၼ်ႇၼႆႉ မၼ်းတေၺႃးၸိူင်ႉၼၼ် ပေႃးဝႃႈမၼ်းမႃးတိုၵ်းဢိတ်ႇသရေး။ ယွၼ်ႉၼၼ်လႄႈ မၼ်းၸင်ႇၵွႆႈဢမ်ႇႁတ်းတိုၵ်းဢိတ်ႇသရေး၊ မၼ်းႁူႉဝႃႈ ဢိတ်ႇသရေးၼႆႉ ပုတ်းၶၢတ်ႇလူၺ်ႈဢမေႇရိၵၢၼ်ႇ။ ပဝ်ႉမၢႆဢိတ်ႇသရေးၼႆႉ ၶႃသွင်ၵေႃႉၼႆႉ ၶႃတိုၵ်ႉပဵၼ်ၽူႈၶဵၼ်ၼၼ်ႉၼႃႇၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်ႇၵေႃႈလၢတ်ႈဝႃႈ ပေႃးၵဝ်မီးၼိဝ်းၶလီးယႃးၼႆႉ လုၵ်ႈၵွၼ်ႇတၢင်းသုတ်းၼႆႉ ၵဝ်တေထိုမ်ႈသႂ်ႇမိူင်းဢိတ်ႇသရေးလႄႈ ႁႂ်ႈၸၢဝ်းယိဝ်းၼႆႉ တၢႆသဵင်ႈသဵင်ႈ။ ဢၼ်ၼၼ်ႉပဵၼ်ဢီႇရၢၼ်ႇၶဝ် ၸွင်ႇၺႃးဝႆႉဢွၼ်တၢင်း။ ၵမ်းၼႆႉ ဢိတ်ႇသရေးၵေႃႈ ၵဵပ်းဢဝ်ၶေႃႈၵႂၢမ်းမၼ်းၼၼ်ႉၼႃႇ။ ပေႃးဝႃႈ ဢီႇရၢၼ်ႇမီးၼိဝ်းၶလီးယႃးမိူဝ်ႈလႂ်ၼႆ မၼ်းတေမၢင်ႉႁဝ်းၼႆႉ ယွၼ်ႉပိူဝ်ႈၸိူင်ႉၼၼ် ႁဝ်းတိုၼ်းတေဢမ်ႇလႆႈႁႂ်ႈမီး၊ ႁဝ်းတိုၼ်းတေၽဵဝ်ႈပႅတ်ႈႁႂ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တူဝ်ႇၼႄႇထရမ်ႉၼႆႉ မၼ်းၶႂ်ႈငၢၵ်ႈ ၶႂ်ႈငၢၵ်ႈဢဝ်ၶႃႈၼႃႇၼေႃႈ၊ ၶႂ်ႈထွႆဢဝ် ၶႂ်ႈထွႆ ၶႂ်ႈငၢၵ်ႈဢဝ်ဢႃႈ။ ဢၼ်လႂ်တေယွမ်းလႆႈၵေႃႈယွမ်းဢေႈ၊ ၵူၺ်းၵႃႈဝႃႈ ႁႂ်ႈဢီႇရၢၼ်ႇၵေႃႈ ႁၵ်ႉၼႃႈ ႁၵ်ႉသႃၼႃႈတႃ ႁႂ်ႈဢီႇရၢၼ်ႇၵေႃႈ ႁၵ်ႉသႃၼႃႈတႃဢမေႇရိၵၢၼ်ႇ ဢၼ်ပဵၼ်မၢႆၼိုင်ႈၶွင်ၵမ်ႇၽႃႇ ဢိတ်းၼိုင်ႈၵေႃႈပေႃးၼႆ။ တူဝ်ႇၼႄႇထရမ်ႉၼႆႉ မၼ်းယွမ်းၼမ်ၼႃႇၶႃႈ၊ တီႈတဵင်ႈဢီႇရၢၼ်ႇၼႆႉ မၼ်းယွမ်းဝႆႉၼေႃႈ၊ မၼ်းယွမ်းၸိူင်ႉႁိုဝ်ၼႆ ဢၼ်မၼ်းယိုတ်းငိုၼ်းၵေႃႈ ဢၢၼ်းပၼ်ၶိုၼ်းမူတ်းယဝ်ႉၶႃႈၼႃႇ၊ 400,000 500,000 လၢၼ်ႉၼေႃႈ၊ ၼၼ်ႉပဵၼ်ငိုၼ်းတေႃႇလႃႇၶႃႈၼေႃႈ။ လၢၼ်ႉပွင်ႇမၼ်းလႆႈ 400,000 လၢၼ်ႉတေႃႇလႃႇ။ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆၵေႃႈ လႆႈပိုတ်ႇပၼ်ၼႃႇ။ မၼ်းၸင်ႇဝႃႈ ၼႂ်းယူးရူပ်ႉၶဝ် လၢႆလၢႆမိူင်း တီႈပိၵ်ႉပႅတ်ႈပၢႆးမၢၵ်ႈမီးၼႆႉၵေႃႈ တူဝ်ႇၼႄႇထရမ်ႉၼႆႉ တေသင်ႇႁႂ်ႈပိုတ်ႇပၼ်ၼႆ။ မၼ်းၶဝ်ႈၵႂႃႇၶပ်ႉၶွင်ႈဢႃႈၼေႃႈ ၶပ်ႉၶွင်ႈဝႃႈ မိူင်းသူၼႆႉ ပဵၼ်မိူင်းတီႈမိူင်းၵူၼ်းၶေႃဝႃႈ ဢိတ်ႇသရေးႁွင်ႉႁပ်ႉဝႃႈ မိူင်းၼၼ်ႉၵေႃႈၸူမ်းၼႃႇ ဢဝ်ၵုင်ႇဢဝ်မုၼ်ဢိတ်ႇသရေးထူဝ်းၼႃႇၶႃႈ။ ၵမ်းၼႆႉ ဢိတ်ႇသရေးၵေႃႈ လၵ်ႉၶိူင်ႈလၵ်ႉၼၢင်းၵႂႃႇဝႆႉတီႈၶႃႈ။ ၵမ်းၼႆႉ ဢဝ်ၶိူဝ်းၼၼ်ႉ ဢဝ်ႁႅင်းယႂ်ႇပႆႇလႆႈ ဢဝ်တင်ႈၸိုင်ႈမိူင်းၵႂႃႇ ၵေႃႈပႆႇလႆႈတင်ႈလုမ်ႈၾႃႉယွမ်းႁပ်ႉၵေႃႈ ဢိတ်ႇသရေးၼႆႉ ယွမ်းႁပ်ႉၵႂႃႇႁင်းၵူၺ်းမၼ်းၶႃႈၼေႃႈ။ မၼ်းၵႂႃႇၼႅဝ်းလဵဝ်တီႈဢမေႇရိၵၢၼ်ႇၼႆႉ ယွမ်းႁပ်ႉဢိတ်ႇသရေး ၵူႈပွၵ်ႈၼႆႉ မီးၽႂ်ယွမ်းႁပ်ႉဢိတ်ႇသရေးၼေႃႈ မီးဢမေႇရိၵၢၼ်ႇ။ ၵေႃႈဝၢႆးလင်မႃးၵေႃႈ ႁပ်ႉမႃး ႁပ်ႉမႃးၼႆႉ မိူဝ်ႈလဵဝ်ၼႆႉ ယဵၼ်းပဵၼ်မိူင်းၵူၼ်းၶေႃၵႂႃႇၼေႃႈ။ ဢၼ်ၼႆႉမၼ်းပဵၼ်ၽႅၼ်ၵၢၼ်တီႈဝႃႈ ၸၢဝ်းယိဝ်းၶဝ်ႁဵတ်းၼေႃႈ။ ၸၢဝ်းယိဝ်းၶဝ်သၢင်ႈၶိုၼ်ႈမိူင်းၶဝ်ၶိုၼ်ႈမႃး။ ဢမေႇရိၵၢၼ်ႇ ဢီးလူၶဝ်ၼၼ်ႉၼႃႇ လွင်ႈၶွင်လွင်ႈၼႆႉၶႃႈၼေႃႈ။ ၵူၼ်းၼႆႉ ၵူၼ်းၶိူဝ်းၼႆႉ မၼ်းပဵၼ်ၵူၼ်းမီးပိင်ႇၺႃႇ။ ၵူၼ်းမီးပိင်ႇၺႃႇ ႁဝ်းတေပွႆႇႁႂ်ႈဢဝ်ၶိူဝ်းၼႆႉႁၢႆၵႂႃႇၼႆ လုမ်ႈၾႃႉၼႆႉ တေသုမ်းလမ်မၼ်းၼႃႇ။ ဢမ်ႇပွႆႇႁႂ်ႈယိဝ်းၼႆႉႁၢႆ ဢမ်ႇပွႆႇႁႂ်ႈယိဝ်းၼႆႉႁၢႆ ယွၼ်ႉဝႃႈ ယိဝ်းၼႆႉ မေႃႁဵတ်းပၼ်ပိူၼ်ႈတင်းၼမ်ဢႃႈ ၼႂ်းၵမ်ႇၽႃႇၼႆႉ။ ဢၼ်ၸႂ်ႉတီႈဢၼ်ယိဝ်းၶဝ်ႁဵတ်းသၢင်ႈမႃးၼႆႉ မိူၼ်ၸိူင်ႉၼၼ် ဢၼ်လွတ်ႇၾႆးၼၼ်ႉ တေငၢႆႈငၢႆႈမၼ်းၼေႃႈ။ ငၢႆႈၼႆႉ ဢမ်ႇၸႂ်ႈၼေႃႈ ႁဝ်းဝႃႈၼေႃႈ။ ဢၼ်ႁဵတ်းဢွၵ်ႇႁွၼ်တၢင်းမၼ်းသုတ်းၼႆႉ မၼ်းပဵၼ်ၸၢဝ်းယိဝ်းၼေႃႈ မၼ်းပဵၼ်ၸၢဝ်းယိဝ်း။ ၵမ်းၼႆႉ ဢၼ်ႁဵတ်းဢွၵ်ႇပရမၼူ ၵူၺ်းၵႃႈ ဢၼ်ၸူႉၵူၼ်း ဢၼ်ဢွၼ်ႁဵတ်းဢွၼ်သၢင်ႈ မၼ်းပႃးဝႆႉ ၶဝ်ႁွင်ႉဝႃႈ ၽၢႆႇပၢႆးၶေႇမီႇၼၼ်ႉၶႃႈၼေႃႈ။ ၸၢဝ်းယိဝ်းၼႆႉ ပႃးၶဝ်ဢၼ်ၼမ်ၼႃႇၶႃႈၼေႃႈ။ ဢၼ်ဢွၼ်ႁဵတ်းဢွၼ်သၢင်ႈ တႃႇတေပဵၼ်ၼိဝ်းၶလီးယႃးၶိုၼ်ႈမႃး ၵူၺ်းၵႃႈ မၼ်းဢမ်ႇၸႂ်ႈဝႃႈ ပဵၼ်တူဝ်တႅၼ်းၸိုင်ႈမိူင်းဢိတ်ႇသရေးလႄႈႁဵတ်းၼေႃႈ။ မၼ်းပဵၼ်တူဝ်တႅၼ်းၸိုင်ႈမိူင်းဢမေႇရိၵၢၼ်ႇသေႁဵတ်း။ ၶဝ်ၸိူဝ်းၼၼ်ႉၵေႃႈ ၵႂႃႇယူႇၸွမ်းဢမေႇရိၵၢၼ်ႇသေလႄႈ ဢမေႇရိၵၢၼ်ႇၼႆႉၵေႃႈ မီးပိင်ႇၺႃႇၼႃႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ မၼ်းယိင်ႈယႂ်ႇၼႆႉ မၼ်းဢမ်ႇၸႂ်ႈဝႃႈ တူဝ်ဢမေႇရိၵၢၼ်ႇၼႆႉ ယိင်ႈယႂ်ႇမႃး ဢမ်ႇၸႂ်ႈၼေႃႈ။ ဢမေႇရိၵၢၼ်ႇၼႆႉ တႄႉတႄႉၼႆႉ ၵူၼ်းၶိူဝ်းဢမေႇရိၵၢၼ်ႇၼႆႉ ဢမ်ႇယႂ်ႇတႄႉတႄႉ။ ၵူၺ်းၵႃႈဝႃႈ မၼ်းဢိုၼ်မႃး ဢိုၼ်မႃး ပေႃးမႃးယူႇမိူင်းႁဝ်း ပဵၼ်ၵူၼ်းမိူင်းႁဝ်းတႄႉတႄႉ ၶဝ်ဢမ်ႇၸႅၵ်ႇ ဢမ်ႇထႅၵ်ႇ ဢမ်ႇၽႄၼေႃႈ။ ဢၼ်ၶဝ်ၸႅၵ်ႇထႅၵ်ႇၽႄၼႆႉ တေၽိတ်းၵၼ် လွင်ႈၽိဝ်လမ်ၽိဝ်ၶၢဝ်ၶဝ်ၼၼ်ႉၵၼ်ၼႆၼေႃႈ။ ဢမေႇရိၵၢၼ်ႇၼႆႉ ၶဝ်တေၽိတ်းၵၼ်ၼၼ်ႉၵၼ်။ ဢၼ်ဝႃႈ မိူင်းၵေႃႈ မိူင်းမႂ်းၼႆႉ ႁဝ်းဢမ်ႇမီးဢႃႈၼႃႇ။ ၼႂ်း 50 မိူင်းၼႃႇ ႁဝ်းပဵၼ်ဢၼ်လဵဝ်ၵၼ်။ ၵမ်းၼႆႉ ၵူၼ်းၵတ်ႉၵူၼ်းၶႅၼ်ႇ မႃးယူႇမိူင်းႁဝ်းၼႆႉ ႁဝ်းပၼ်ဝႂ်ၵိုၵ်းမိူင်းၼႆၵေႃႈ ပဵၼ်ၵူၼ်းမိူင်းႁဝ်းဢႃႈ တႄႉတႄႉ။ ဢမေႇရိၵၢၼ်ႇၼႆႉ ၶတ်းဢဝ်ၵူၼ်းမီးပိင်ႇၺႃႇတႄႉတႄႉၶႃႈၼေႃႈ။ ၸင်ႇဝႃႈ မိူင်းမၼ်းၶိုၼ်ႈယႂ်ႇၼေႃႈ။